မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ဝဵင်းလၢင်းၶိူဝ်း လႆႈပိုတ်ႇၶိုၼ်းပၢင်ၵျၢင်ႉၵမ်တြႃးဝိပသ်သၼႃႇ တီႈဝတ်ႉၵမ်ႇမထၢၼ်း တႄႇပိုတ်ႇၵၢင်လိူၼ်ဢေႃးၵၢတ်ႉ တေႃႇထိုင်လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႄႈ လႆႈၵိုတ်းယင်ႉမႃး ၶၢဝ်းတၢင်းပီပၢႆၼႆၶႃႈဢေႃႈ။ တီႈၼႆႈ မၼ်းပဵၼ်တိုၵ်းၵမ်ႇမထၢၼ်း မူႇလမိၼ်းၵုၼ်း သီႇရိဝုၼ်ႇ သႃႇသၼႃႇမၢၼ်ႇဢွင်ႇ ၵမ်ႇမထၢၼ်းလၢင်းၶိူဝ်းၼႆႉ ပီပၢႆၶိုင်ႈၼၼ်ႉၼႃႇ ပီၵၢႆလုမ်းလုမ်းလၢႆၽုၺ်ႇၼၼ်ႉၼႃႇ။ ဢေႃႈ ၼၼ်ႉၼႄႇ ယွၼ်ႉယေႃးၵႃႇ ယွၼ်ႉယေႃးၵႃႇၼၼ်ႉၼႃႇ။ ဢေႃႈၶႃႈ ၼၼ်ႉၼႃႇ။ တွၼ်ႈပိုတ်ႇဢေႃႈၶႃႈ ပီၵၢႆၼႆႉ မၼ်းမီးၶူဝ်ႇဝိတ်ႉထႃႈၼႃႇ မၼ်း တႄႉဢၼ် ၵူၼ်းဢၼ်မႃးၵၢင်တူဝ် ႁႂ်ႈမႃးမီးယူႇတီႈၵျွင်းၽၢႆႇၼိူဝ်ႁဝ်းၼႆႉ ၵျွင်းတူဝ်ယႃႈၼႆႉ မၼ်းၸၢင်ႈပိုတ်ႇၼႃႇ။ ဢေႃႈ ပီၵၢႆၼႆႉ ယဝ်ႉလၢႆလၢႆ ပီၼႆႉ ၸင်ႇၵႃႈလႆႈပိုတ်ႇၶိုၼ်း လိူၼ် 9 မူၼ်း။ ဝတ်ႉၵမ်ႇမထၢၼ်း ၼႂ်းမိူင်းတႆးလၢႆတီႈၼႆႉ ၶၢဝ်းယၢမ်းပိုတ်ႇပၢင်တြႃးၵေႃႈ ဢမ်ႇမိူၼ်ၵၼ်။ ၼႆႉၵေႃႈ ၼင်ႇႁိုဝ်ယေႃးၵီႇလႄႈ ၵူၼ်းၸိူဝ်းမႃးၵျၢင်ႉၵမ်တြႃးၶဝ် ႁႂ်ႈမီးလွင်ႈငၢႆႈလူမ်ၸႂ်လႄႈ ၸင်ႇလႆႈၸတ်းႁႂ်ႈမႅၼ်ႈၸွမ်းၼင်ႇပိူၼ်ႈတီႈလႂ်တီႈၼၼ်ႉၼႆၶႃႈဢေႃႈ။ ၵႃႈၼႆႉတႄႉ ႁဝ်းႁဵတ်းၵျွင်းၵေႃႈ မၼ်းပႆႇယဝ်ႉႁေ မႆႈၵေႃႈ ယေႃးၵီႇၶဝ်ၵေႃႈ မၼ်းယူႇယၢပ်ႇႁေ မႆႈၸၢင်ႈၽုၺ်ႇ။ ဢေႃႈ ပေႃးလိူၼ် 9 မႃးၼႆ ၽူၼ်ဢွင်ႇတူၵ်းၼမ်မႃးၼႆ ယူႇငၢႆႈ။ ဢေႃႈ ဢၼ်ၼၼ်ႉၼႆႉ ၶႃႈ ပေႃးဝႃႈ ၽုၺ်ႇတေႃႇ ၼႂ်းဝႃႇၵမ်ႈၼမ်ၼမ်ၼၼ်ႉၼႃႇၼေႃႈ။ ပေႃးၶဝ်ႈဝႃႇၵေႃႈ ပိုတ်ႇပၢင်တြႃး၊ ၶႃႈ ပေႃးၽုၺ်ႇ ပိုတ်ႇၼႃႈဝႃႇ တေႃႇပေႃးဢွၵ်ႇဝႃႇ ႁဵတ်းၼၼ် ႁဵတ်းၼၼ်ၼႆႉ။ ဢၼ်ၽုၺ်ႇဝႆးဝႃႇၼၼ်ႉၼႆႉ တီႈမႆႈဢႃႈ ဝႃႈၸိူင်ႉၼမ်ႉသၢႆးၶဝ်ၼႆႉ မၼ်းပႆႇၸၢင်ႈၽုၺ်ႇၼၼ်ႉၼႃႇ မႆႈၼႃႇ။ ဢၼ်ၼၼ်ႉ ႁၢမ်ႈၽုၺ်ႇဝႆးလိူၼ်ၸဵင် ပီမႂ်ႇ ဢၼ်လႆႈတူၺ်းၽိင်ႈၽႃႉယႃႈသီႇၵေႃႈဝႃႈ ပေႃးၵထိင်ႇယဝ်ႉၼႆ ႁဝ်းပိုတ်ႇဢဝ် ဝၼ်းၸိူင်ႉၵုၼ်ႁိင်းၼႆၵေႃႈ မၼ်းပုၺ်ႇၶၢဝ်းၵတ်းၵေႃႈဝႃႈ ႁဵတ်းၼၼ်ၼႆႉ။ ပၢင်ၵျၢင်ႉၵမ်တြႃးဝိပသ်သၼႃႇၼႆႉ ယေႃးၵီႇၵူၼ်းမိူင်းၸိူဝ်းၵျၢင်ႉၵမ်တြႃးၶဝ် လႆႈၶဝ်ႈၵျၢင်ႉၵမ်ၼႂ်းဝတ်ႉၵျွင်းၼိုင်ႈလင်လႂ်ၼိုင်ႈၵေႃႉ။ လိူဝ်ၼၼ်ႉ ၸဝ်ႈၼႄတြႃးၶဝ်ၵေႃႈ မီးလွင်ႈၸႅတ်ႈထတ်းပၼ်ၵူႈဝၼ်း။ ဢေႃႈ ၼႆႉ ယူႇၵူၺ်းၵေႃႉလဵဝ် ၵိၼ်ၵူၺ်းၵေႃႉလဵဝ် ၼွၼ်းၵူၺ်းၵေႃႉလဵဝ် ဢႃးထုၵ်ႇသတိပထၢၼ်ႇ ၵၢင်ၼႂ် 4 ၼႃႇရီႇ 4 မူင်းၼၼ်ႉ တွႆႇႁႂ်ႈယေႃးၵီႇလုၵ်ႉဢႃးထုၵ်ႇတြႃး။ ၵၢင်ၶမ်ႈ 9 မူင်း ၸင်ႇၵွႆႈတွႆႇႁႂ်ႈၼွၼ်းၶိုၼ်း။ ၸႅတ်ႈပၼ်တြႃး ယိင်ႈဝၼ်းယိင်ႈပွၵ်ႈ တႃႇပုၼ်ႈတႃႇယေႃးၵီႇ ယိင်ႈၸုပ်ႈႁႃႈၵေႃႉႁူၵ်းၵေႃႉၼႆႉ ၸႅတ်ႈပၼ်တြႃး တီႈၼမ်သုတ်း ယိင်ႈၸုပ်ႈၸဵတ်းၵေႃႉၼၼ်ႉၼႃႇ။ ႁဵတ်းၼၼ်ၼႃႇ တြႃးပျႃႉသြႃႇၶဝ် ၸဝ်ႈၼႄတြႃးၶဝ် ပၼ်ႇပုတ်ႈၵၼ်ႁေ ၸႅတ်ႈပၼ်ၼၼ်ႉၼႃႇ။ ဢေႃႈၶႃႈ ၼၼ်ႉၼႃႇ။ ၼႂ်းမိူင်းတႆးၼႆႉ ဝတ်ႉၵမ်ႇမထၢၼ်းမႁႃႇသတိပထၢၼ်ႇ မီး 30 ပၢႆ။ ၼႂ်းၼၼ်ႉ ဝတ်ႉၵမ်ႇမထၢၼ်းဝဵင်းလၢင်းၶိူဝ်းၼႆႉ ပဵၼ်တီႈတႄႇတင်ႈဢွၼ်တၢင်းသုတ်းလႄႈ တႄႇမႃးမိူဝ်ႈပီ 1947။ ပီ 2023 ဢၼ်တေမႃးၼႆႉၼႆၸိုင် ၶွပ်ႈတဵမ် 75 ပီယဝ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။